မႂ်ႇသုင်ၶႃႈ สวัสดีครับ วันนี้เรา မိူဝ်ႈၼႆႉႁဝ်းၶႃႈတေမႃးႁဵတ်းၵိၼ် ထူဝ်ႇငွၵ်ႈၼႆၶႃႈၼေႃႈ။ ထူဝ်ႇငွၵ်ႈ ၶူဝ်ႈသႂ်ႇလွင်ႈ ၼိူဝ်ႉမူၼႆၶႃႈၼေႃႈ။ ယဝ်ႉၵေႃႈသႂ်ႇလွင်ႈ ထူဝ်ႇၵူႈၽိူၵ်ႇၶႃႈၼေႃႈ။ ဢဝ်ၶၢင်သွႆးၽၵ်းမီႇၶႃႈပီႈၼွင်ႉ။ วันนี้เราจะมาผัดถั่วงอกครับพี่น้อง ผัดถั่วงอก ถั่วงอกกับไอ้เต้าหู้ครับ แล้วก็จะใส่ไอ้หมูสามชั้นด้วยครับผม เราซอยเครื่องปรุงก่อนนะครับ จะมีมะเขือเทศ มีหอมแดง กระเทียมนะครับพี่น้อง ဢေႃႈၶႃႈ တေမီးၸိူင်ႉၼႆၶႃႈ ပီႈၼွင်ႉၼေႃႈ။ သႂ်ႇမၢၵ်ႇၶိူဝ်သူမ်ႈ သႂ်ႇၽၵ်းမီႇႁူဝ်လႅင် ႁႂ်ႈမီးဢၢႆႁွမ်ဢိတ်းၼႃႇၼေႃႈ။ ၼႆႉၶႃႈ ၸွင်ႇၽႂ် ၸွင်ႇမီးၽႂ်ယၢမ်ႈၵိၼ်ၽွင်ႈၶႃႈ။ ပေႃးၽႂ်ယၢမ်ႈၵိၼ် လၢႆးႁုင်မၼ်းႁဵတ်းႁိုဝ်ၼႆၵေႃႈ ၶွမ်းမႅၼ်ႉလၢတ်ႈၵၼ်ၽွင်ႈၶႃႈၼေႃႈ။ လႄႈ လၢႆးႁုင်မၼ်းတေဢမ်ႇမိူၼ်ၵၼ်လီၶႃႈၼေႃႈ။ ဢေႃႈၶႃႈ သွႆးမၢၵ်ႇၶိူဝ်သူမ်ႈ ၽၵ်းမီႇမၼ်းႁႄ ၵမ်းတေသွႆးထူဝ်ႇၵူႈၽိူၵ်ႇၸွမ်းၶႃႈ ပီႈၼွင်ႉ။ ၼႆႉၶႃႈၼေႃႈ။ ယဝ်ႉၵေႃႈ တေသႂ်ႇၼိူဝ်ႉမူၽွင်ႈၶႃႈ ပီႈၼွင်ႉ။ ဢၢႆႁွမ်ၶႃႈၼေႃႈ။ ပေႃးသႂ်ႇၼမ်ၵေႃႈ ၼိူဝ်ႉမူႁဝ်းၵႃႈၼႃႇၶႃႈၼႆႉ ပေႃးသႂ်ႇၼမ်ဢဝ်ၶႃႈၼႃႇ။ သႂ်ႇဢိတ်းၼိုင်ႈၶႃႈ။ ก็จะใส่หมูด้วยครับพี่น้อง แต่ก็ไม่ใส่เยอะนะครับ หมูแพง ၶမ်ႈၼႆႉၵေႃႈ မႃးႁဵတ်းၵိၼ်ၽၵ်းပႅပ်ႇ ၽၵ်းဝၢၼ်ဝၢၼ်ၼေႃႈၶႃႈၼေႃႈ။ ၽၵ်းၵူၼ်းဝၢၼ်ႈၼွၵ်ႈၶႃႈ။ อาหารแบบบ้านๆหน่อยพี่น้อง หมูสามชั้นนะครับ มีใครเคยทำกินบ้างไหมครับ ถ้ามีใครเคยกิน ก็คอมเมนต์บอกกันได้นะครับ ว่าทำแบบไหน พี่น้องเนาะ ဢဝ်မႃး လၢႆးႁဵတ်းလၢႆးႁုင်မၼ်း ၸွင်ႇမိူၼ်ၵၼ်ၶႃႈ ပီႈၼွင်ႉၼေႃႈ။ ပီႈၼွင်ႉၶဝ် ႁုင်ၸိူင်ႉႁိုဝ် ၵိၼ်ၸိူင်ႉႁဵတ်းၸိူင်ႉႁိုဝ်ၵိၼ်ၼႆ ၶေႃၶွမ်းမႅၼ်ႉလၢတ်ႈၵၼ်ၽွင်ႈၵၼ်ၼေႃႈ။ တေလႆႈၵိၼ်ၽၵ်းဝၢၼ်ဝၢၼ်မိူၼ်ၵၼ်ၶႃႈၼေႃႈ။ ဢူဝ်ႇၶေႇ ၼႆႉ သႂ်ႇဝၢၼ်ဝႆႉၵွၼ်ႇၶႃႈ။ မူသၢမ်ၸၼ်ႉၶႃႈၼေႃႈ။ ယဝ်ႉၵေႃႈ တေမီးဢၼ်ၼႆႉၶႃႈ ပီႈၼွင်ႉ ထူဝ်ႇၽူႈၽိူၵ်ႇၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉၶႃႈ ပီႈၼွင်ႉ เต้าหู้ก้อนนะครับ ซอยหน่อย ซอยႁႂ်ႈမၼ်းပဵၼ်ၵွၼ်ႈလဵၵ်ႉလဵၵ်ႉၶႃႈ ပီႈၼွင်ႉၼေႃႈ။ မၼ်းတေၵိၼ်ငၢႆႈ ၼႆႉၶႃႈ ပီႈၼွင်ႉ။ หั่นเป็นชิ้น เป็นชิ้นเล็กๆ ครับพี่น้อง မႃးၶႃႈ မႃးၶႃႈ ၵူႈၵေႃႉ ႁဵတ်းၶဝ်ႈၽၵ်းၵိၼ်ၸွမ်းၵၼ်ၶႃႈ ဢၼ်ၼေႃႈ။ ก็หั่นเป็นชิ้นเป็นชิ้น แล้วแต่ชอบครับพี่น้อง ถ้าทำเล็กๆ ก็มันจะกินง่ายหน่อยครับ ก็เลยหั่นเล็กๆ ไว้หน่อย ၵွၼ်ႈယႂ်ႇၵွၼ်ႈလဵၵ်ႉ တႄႉယူႇတီႈႁဝ်းၵဵပ်းၶႃႈ ပီႈၼွင်ႉၼေႃႈ။ ဢၼ်ၼႆႉၵေႃႈ ႁဵတ်းလဵၵ်ႉလဵၵ်ႉဢိတ်း မၼ်းတေၵိၼ်ငၢႆႈငၢႆႈဢိတ်းၼႃႇၼေႃႈ။ ဢၼ်ၼႆႉၵေႃႈ တူမ်ႈယဝ်ႉၶႃႈ ပီႈၼွင်ႉ တူမ်ႈယဝ်ႉၶႃႈၼေႃႈ။ သိုဝ်ႉမႃးႁႄ တူမ်ႈၵွၼ်ႇၶႃႈၼေႃႈ။ อันนี้เราต้มก่อนนะพี่น้อง เต้าหู้ที่เราซื้อมา ต้มให้ต้มสักพักหนึ่งนะครับ ที่จริงมันก็สุกแล้วนะครับ สุกแล้วเขาขายอ่ะ แต่ก็เพื่อความสบายใจเนาะ เราก็มาต้มอีก တီႈတႄႉတႄႉၵေႃႈ ပိူၼ်ႈၶၢႆမၼ်းသုၵ်းယဝ်ႉၶႃႈၼေႃႈ။ ပိူဝ်ႈၵႃႈၶႂ်ႈႁႂ်ႈမၼ်းသုၵ်းထႅင်ႈၼႆ ဢဝ်ၶိုၼ်းမႃးတူမ်ႈထႅင်ႈ။ โอเค นี่ครับ วัตถุดิบที่เราจะผัดวันนี้นะครับพี่น้อง หมูสามชั้นนะครับ หมูสามชั้นแบบซอยนะครับพี่น้องเนี่ย ซอยแล้ว เราก็จะมีมะเขือเทศครับ มะเขือเทศ หอมแดง กระเทียมนะครับ นี่ครับ กระเทียม แล้วก็นี่ครับ ถั่วงอกครับ ถั่วงอกล้างให้สะอาดด้วยนะครับผม แล้วก็จะมีเต้าหู้นะครับพี่น้อง นี่ครับ เต้าหู้ซอยไว้ မႂ်ႇသုင်ၶႃႈ ပီႈၼွင်ႉၶႃႈၼေႃႈ။ ႁဝ်းၶႃႈတေၶူဝ်ႈၵိၼ်မိူဝ်ႈၼႆႉၵေႃႈ တေမီးထူဝ်ႇၽူႈၽိူၵ်ႇၶႃႈၼေႃႈ၊ ထူဝ်ႇၽူႈၽိူၵ်ႇ ယဝ်ႉၵေႃႈ ထူဝ်ႇငွၵ်ႈၶႃႈၼေႃႈ၊ ထူဝ်ႇငွၵ်ႈသွႆး၊ ယဝ်ႉၵေႃႈ ၶိူင်ႈၵေႃႈ ၽၵ်းမီႇ မၢၵ်ႇၶိူဝ်သူမ်ႈၶႃႈၼေႃႈ၊ ၽၵ်းႁေႃၶႃႈ၊ ယဝ်ႉၵေႃႈ သႂ်ႇၸွမ်း ၼိူဝ်ႉမူသွႆးဢိတ်းၶႃႈၼေႃႈ။ ဢူဝ်ႇၶေႇ မႃးၶႃႈ ပီႈၼွင်ႉ မႃးႁဵတ်းၸွမ်းၵၼ် ၵိၼ်ၸွမ်းၵၼ်ၶႃႈ။ ဢူဝ်ႇၶေႇ သႂ်ႇၶူဝ်ႈၽၵ်းႁွမ်ၵၼ်ၶႃႈ ပီႈၼွင်ႉၼေႃႈ။ ၶူဝ်ႈႁႂ်ႈၽၵ်းႁွမ်ၼႆႉၶႃႈ။ เราจะผัดเครื่องให้หอมก่อนนะพี่น้อง ၶူဝ်ႈဢၼ်ၼႆႉႁႂ်ႈႁွမ်ဢိတ်းၶႃႈၼေႃႈ။ ၼႆႉ ဢူဝ်ႇၶေႇ ႁဝ်းၸင်ႇမႃးပုင်ၶိူင်ႈပုင်ၼႃႈ ပီႈၼွင်ႉ။ သႂ်ႇၶိူင်ႈၶႃႈ ပီႈၼွင်ႉၼေႃႈ။ သႂ်ႇရူတ်ႉလီၶႃႈ၊ သႂ်ႇရူတ်ႉလီၶႃႈ ပီႈၼွင်ႉ၊ ရူတ်ႉလီၼွႆႉၼိုင်ႈ။ လႄႈၵေႃႈ ၵိူဝ်ၶႃႈ၊ ၵေႃႈယဝ်ႉၵေႃႈ ၵိူဝ်ၶႃႈ ပီႈၼွင်ႉၼေႃႈ။ လႄႈၵေႃႈ သႂ်ႇမိၼ်ႉဢိတ်းၶႃႈ ပီႈၼွင်ႉ၊ မၼ်းတေႁၢင်ႈလီၼေႃႈ၊ သီမၼ်းတေဢွၵ်ႇဢိတ်းၶႃႈ။ သႂ်ႇမိၼ်ႉၶႃႈ ပီႈၼွင်ႉ၊ ၸလႆႈမီးသီသၼ်ၼွႆႉ။ โอเค มันจะสุกแล้วนะครับ เราก็จะใส่หมูลงไปครับพี่น้อง ၶူဝ်ႈမူၶႃႈ ပီႈၼွင်ႉ။ ဢုပ်မူ ဢုပ်ၽၵ်းမီႇ မၢၵ်ႇၶိူဝ်သူမ်ႈ ႁႂ်ႈသုၵ်းၸွမ်းၵၼ်ၶႃႈၼေႃႈ။ ဢၼ်ၼႆႉၵေႃႈ ႁႂ်ႈမူမၼ်းသုၵ်းၵွၼ်ႇ ပီႈၼွင်ႉ။ မူႁဝ်းၶႃႈၵေႃႈ တေသုၵ်းမႃးဢိတ်းၼႃႇၶႃႈ ပီႈၼွင်ႉၼေႃႈ။ ၵမ်းၼႆႉ ႁဝ်းၶႃႈမႃးသႂ်ႇၽၵ်းၶႃႈ ပီႈၼွင်ႉ။ သႂ်ႇဢၼ်ၼႆႉၶႃႈ ထူဝ်ႇၽူႈၽိူၵ်ႇၶႃႈၼေႃႈ။ ၶူဝ်ႈထူဝ်ႇၽူႈၽိူၵ်ႇၸွမ်းၶႃႈ။ ၵမ်းၼႆႉ ပေႃးဝႃႈဢၼ်ၼႆႉ ႁဝ်းၶႃႈသုၵ်းယဝ်ႉၼႆ ႁဝ်းၶႃႈတေမႃးသႂ်ႇ ထူဝ်ႇငွၵ်ႈၶႃႈ ပီႈၼွင်ႉၼေႃႈ။ ဢူဝ်ႇၶေႇ รอประมาณ 15 นาทีนะครับ เดี๋ยว 15 นาที เรามาเจอกันอีกทีนะครับพี่น้อง ပူၼ်ႉၵႂႃႇ 15 นาทีครับพี่น้อง มาด้วย ผ่านไปแล้วประมาณ 15 นาทีพี่น้อง โอ้ สุกแล้วครับ ၼႆႉၶႃႈ ဢူဝ်ႈ ၼႃႈၵိၼ်ၶႃႈ ပီႈၼွင်ႉ။ လႅပ်ႈဝၢၼ်လီၶႃႈ ပီႈၼွင်ႉၼေႃႈ။ မႃး မႃး မႃးၶႃႈ ပီႈၼွင်ႉ မႃး ၵိၼ်ၶဝ်ႈၸွမ်းၵၼ်ၶႃႈ။ မႃး ပီႈၼွင်ႉ မႃး။ မႂ်ႇသုင်ၶႃႈ မႂ်ႇသုင်ၶႃႈ ပီႈၼွင်ႉၶႃႈ။ မႃး မိူဝ်ႈၼႆႉ မႃးၵိၼ်ၶဝ်ႈၸွမ်းၵၼ်ၶႃႈ ပီႈၼွင်ႉၼေႃႈ။ မိူဝ်ႈၼႆႉ လႆႈမႃးၵိၼ်ဢၼ်ၼႆႉၶႃႈ ထူဝ်ႇငွၵ်ႈၶႃႈၼေႃႈ၊ ထူဝ်ႇငွၵ်ႈၶူဝ်ႈလွၵ်း ထူဝ်ႇၽူႈၽိူၵ်ႇ ယဝ်ႉၵေႃႈ သႂ်ႇၼိူဝ်ႉမူၽွင်ၶႃႈၼေႃႈ။ ၼႆႉၶႃႈ မႃးၶႃႈ ပီႈၼွင်ႉ မႃး မႃးၵိၼ်ၶဝ်ႈၸွမ်းၵၼ်ၶႃႈ ၵူႈၵေႃႉၶႃႈ။ สวัสดีครับพี่น้อง วันนี้มากินข้าวด้วยกันครับ มา วันนี้มากินผัดถั่วงอกนะ ผัดถั่วงอกนะครับพี่น้อง ผัดถั่วงอกใส่หมูสามชั้นนะครับ แล้วก็ใส่เต้าหู้ด้วยครับ เต้าหู้แผ่นครับ มา มาครับ မႃးၵိၼ်ၶဝ်ႈၸွမ်းၵၼ် ၵူႈၵေႃႉၶႃႈ ပီႈၼွင်ႉ မႃး။ မၼ်းၼႃႇၸႃႉ ၵိၼ်ၽၵ်းဢၼ်ငၢႆႈငၢႆႈၶႃႈ ပီႈၼွင်ႉ။ วันนี้กินแบบง่ายๆ ครับพี่น้อง มา ၸွင်ႇမီးၽႂ်ယၢမ်ႈၵိၼ်ၽွင်ႈၶႃႈ ပီႈၼွင်ႉ။ ပေႃးၽႂ်ယၢမ်ႈၵိၼ်ၼႆ လၢႆးႁဵတ်းမၼ်းၸိူင်ႉႁိုဝ်ၵေႃႈ ၶွမ်းမႅၼ်ႉလၢတ်ႈၵၼ်ၽွင်ႈၵၼ်ၼေႃႈ။ ၵမ်ႈၽွင်ႈၵေႃႈ ၵမ်ႈၼမ်ၼမ်ၼႆႉ မိူင်းၼႆႉ ပိူၼ်ႈသႂ်ႇလေႃးၼႂ်းၵူၺ်တဵဝ်ၶႃႈၼေႃႈ၊ ထူဝ်ႇငွၵ်ႈၶႃႈၼေႃႈ။ ၵူၺ်းၵႃႈ မၼ်းႁဵတ်းၽၵ်းၶူဝ်ႈၵိၼ်လႆႈၶႃႈၼေႃႈ။ ส่วนมากเขาจะกินกับไอ้ก๋วยเตี๋ยวหรือว่าขนมจีนนะพี่น้อง ไอ้ถั่วงอกอะครับ แต่ที่จริงมันก็ผัดกินได้นะพี่น้อง ลองไปผัดดูครับ อร่อยดี ၵိၼ်ၽၵ်းဝၢၼ်ပေႃးၵႅၼ်ႇၶႃႈ ပီႈၼွင်ႉ။ မႃးၶႃႈ မႃးၶႃႈ ၵိၼ်ၶဝ်ႈၸွမ်းၵၼ်ၶႃႈ ၵူႈၵေႃႉၶႃႈ မႃး။ မႃးၶႃႈ မႃးၶႃႈ ပီႈၼွင်ႉ ၵိၼ်ၶဝ်ႈတူၺ်းၵၼ်ၶႃႈ မႃး။ ၵိၼ်ၽၵ်းဝၢၼ်ၼႆႉ မၼ်းၵႅၼ်ႇၶႃႈ ပီႈၼွင်ႉၼေႃႈ။ မႃးၶႃႈ မႃးၶႃႈ ၵိၼ်ၶဝ်ႈၸွမ်းၵၼ် ၵူႈၵေႃႉ။ ထူဝ်ႇၽူႈၽိူၵ်ႇၵေႃႈ တူမ်ႈႁႂ်ႈဢိတ်းၶႃႈၼေႃႈ။ တူမ်ႈပႅတ်ႈ ဢၢႆထူဝ်ႇလိပ်းၽွင်ႈၶႃႈၼႃႇ မၼ်းတေလႆႈၵိၼ်ဝၢၼ်ၶႃႈ။ မႃးၶႃႈ မႃးၶႃႈ ၵူႈၵေႃႉ။ ၼႆႉၶႃႈ မႃး ပီႈၼွင်ႉ မႃး။ ช่วงนี้ก็อากาศร้อนมากครับพี่น้อง ก็ดูแลสุขภาพให้ดีแล้วกันครับ ၽွင်းၼႆႉၵေႃႈ လႅတ်ႇမႆႈႁႅင်းၼႃႇၶႃႈ ပီႈၼွင်ႉၼေႃႈ။ ဢဝ်လုမ်းၼႃႈတူဝ် ပႂ်ႉယူႇလီႁဝ်းၶႃႈ ၶႅမ်ႉၶႅမ်ႉၶႃႈၼေႃႈ။ ဢူဝ်ႇၶေႇ ပုၼ်ႈတႃႇၶလိပ်ႉၼႆႉၵေႃႈ တေၶိုတ်းလိုဝ်ႈဝႆႉမွၵ်ႈၼႆႉၶႃႈ ပီႈၼွင်ႉၼေႃႈ။ ၸင်ႇၵွႆႈၺႃးၵၼ်ထႅင်ႈ ၶလိပ်ႉမႂ်ႇတၢင်းၼႃႈၶႃႈ။ ယွၼ်းႁႅင်းၸႂ် ၸွႆႈၵူတ်းလၢႆႉ ၵူတ်းသျႄးပၼ်ၽွင်ႈၶႃႈၼေႃႈ။ မႂ်ႇသုင်ၵူႈၵေႃႉၶႃႈ။ สวัสดีครับ สำหรับคลิปนี้ก็จะประมาณนี้นะพี่น้อง เดี๋ยวเจอกันใหม่คลิปหน้าครับผม ขอกำลังใจคนละหนึ่งไลค์หนึ่งแชร์ แล้วก็ขอบคุณที่รับชมนะครับ บ๊ายบาย เดี๋ยวเจอกันใหม่คลิปหน้าครับ ၸင်ႇၵွႆႈၺႃး။